ၶႃႈ မႂ်ႇသုင်တုၵ်ႉတၵ်ႉ ၽူႈထွမ်ႇတူၺ်းႁဝ်းၶဝ်။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵပ်း လၢႆးၵၢၼ် သူပ်းမဵတ်ႉတႃႇ ၶွင်ယူႇထုပ်ႉ ၵေႃႉပၼ်ႁႅင်း ႁဝ်းၸဝ်ႈၶူး မႁႃႇဝုၼ်းၾႃႉ ငႃးၶမ်း ၵၼ်ႇတႃႇသီႇရိ မိူင်းၽူင်း တႃႈၶီႈလဵၵ်း တေမႃးပူင်သွၼ်ၼႆတီႈၶဝ်။ သွၼ်ဢၢၼ်ႇလိၵ်ႈထႆး သွၼ်ဢၢၼ်ႇလိၵ်ႈထႆး EP 5 မႄႈၵူင် งองูสะกด တွၼ်ႈသွၼ် မႄႈၵူင် င ၽႅတ်ႈ ၼႆတီႈၶဝ်။ တူဝ်ၽႅတ်ႈလိၵ်ႈထႆး မၢႆ 1 မၢႆ 2 မၢႆ 3 ၼႆႉ လႆႈသွၼ်ၵႂႃႇသဵင်ႈမူတ်းယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းၸဝ်ႈတေမႃးသွၼ် မၢႆ 4 ၶႃႈ။ မႄႈၵူင် မႄႈၵူင် င ၽႅတ်ႈ ၼႆတီႈၶဝ်။ ၸွမ်းၼၼ်ႉ လၢႆးၵၢၼ်ၸႅၵ်ႇ င ၽႅတ်ႈ ၼႃႇ မႄႈၵူင် งองูสะกด ႁိုဝ်ဝႃႈ မႄႈၵူင် င ၽႅတ်ႈ ၼႆႉၼႆ ႁဝ်းၸဝ်ႈလႆႈၸႅၵ်ႇဝႆႉပဵၼ်သွင်တွၼ်ႈ တွၼ်ႈထီႉ 1 လႄႈ တွၼ်ႈထီႉ 2။ ၸွမ်းၼၼ်ႉ တွၼ်ႈထီႉ 1 ၼႆႉၼႆၵေႃႈ တေမီး ၵင် ၵၢင် ၵိင် ၵုင် ၵဵင် ၵဵင် ၼႆၶႃႈ။ ဢၼ်ၼႆႉ မႃးတူၺ်းလိၵ်ႈထႆးၶႃႈၼေႃႈ။ ၵင် ပေႃးဝႃႈ သၵူတ်း ပွင်းတူဝ်မၼ်း ဢၼ်မၢၼ်ႈၶဝ်ဝႃႈ သလူင်းပွင်း ဝႃႈႁဵတ်းၼႆ ၵေႃဢင်ၵင်ၼႃႇ ၵေႃဢင်ၵင် ၵေႃဢင်ၵင်ၼႆၵေႃႈ မႃး ၵေႃ မႆႉႁၼ် ငေႃ ၵင် ၼႆၶႃႈၼႃႇ ၵေႃဢႃငေႃ ၵၢင် ၼႆၶႃႈၼႃႇ တေပဵၼ်ၸိူင်ႉၼႆ။ ၵေႃဢိင် ၵေႃဢီငေႃ ၵေႃဢီငေႃ ၵိင် ၼႆၶႃႈ။ ဢေႃႈၶႃႈ ပၼ်ႁဝ်းမႃးတူၺ်းပဵၼ်တူဝ်ပဵၼ်တူဝ်ဢဝ်ၶႃႈၼေႃႈ။ ၵူဝ်ငူင်းၶႃႈၼႃႇ ၵူဝ်ပွင်ႇၸႂ်။ ၼႆၵေႃႈ ၵင် ၼႆႉဢၢၼ်ႇဝႃႈ ၵၢင် ၼႆႉ ၵိင် ၼႆႉ ၵိင် ၼႆႉ ယၢဝ်းဢိတ်းၼိုင်ႈၶႃႈ ပဵၼ်သရႃႇဢီ ၼႆႉသဵင်ပွတ်း ၼႆႉသဵင်ယၢဝ်း။ ၵုင် ၵုင် ၼႆႉၶႃႈ ၼႆႉ ၵုင် ၼႆႉမီးၵုင် ထႆးမီးသွင်တူဝ် ၵုင် ၵုင် ဢၼ်ၼႆႉ ၵဵင် ဢၼ်ၼႆႉ ၵဵင် ၵဵင် ဢၼ်ၼႆႉၶႃႈ ၵဵင် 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 လိၵ်ႈတႆးၵေႃႈ ၵဵင် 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 ၼႃႇ မီးတူဝ်ယႃႉၸမ်ႈၶႃႈၼေႃႈ။ ၵဵင် ဢၼ်ၼႆႉ ၵဵင် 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 ၼႃႇ။ ၵမ်းၼႆႉ မႃးတူၺ်းတွၼ်ႈသွင်ၼႆႉၵေႃႈ ၶႂ်ႈလၢၵ်ႇလၢႆးပႆဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ မႄႈၵူင် ၶွင်တႆးတႄႉ ၵူင် ၵွင် ၵိူင် ၵိုင် ၵႅင် မီးသီႇသဵင်ၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶွင်လိၵ်ႈထႆးၶႃႈၼေႃႈ။ ၵေႃ ၼႆႉ ဢၼ်ၼႆႉ ဢေႃႈ ဢၼ်ၼႆႉဝႃႈ ၵူင် ၼႆၶႃႈ။ ဢၼ်ၼႆႉ ၵူင် ၼႆ မႃးလၢႆး ၵူင် မိူၼ်သဵင်လိၵ်ႈတႆးၼႆႉၶႃႈ ၵူင် ၵူင်။ ဢၼ်ၼႆႉသမ်ႉ ၵွင် မီးတူဝ်ဝႃႉမႃးၸွမ်း ၵွင် ၵွင် ၵွင်။ ဢၼ်ၼႆႉသမ်ႉ ၵူင် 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 ႁႂ်ႈလႆႈယၢဝ်းဢိတ်းၼိုင်ႈ။ ဢၼ်ၼႆႉ သဵင်ယူဝ်းယူဝ်း သဵင်ထမ်ႇမတႃႇ။ ဢၼ်ၼႆႉသမ်ႉ မီးတူဝ်သဵင်ဝႃႉၸွမ်း ၵွင်။ ဢၼ်ၼႆႉမီးသဵင်တူဝ် သရႃႇဢူဝ်းၸွမ်း ပဵၼ်ၵူင် ၼႃႇ သဵင်ယၢဝ်းဢိတ်းၼိုင်ႈၼႃႇ။ ဢၼ်ၼႆႉၵေႃႈ ၵွင် ၵိူင် ၵိူင် ၼႃႇ သဵင်ၼႆႉလႄႈ သဵင်ၼႆႉ မိူၼ်ၵၼ်ၶႃႈ။ ၵူၺ်းၵႃႈ သဵင်ၼႆႉ တေမီးတူဝ်ဢႃႉမႃးၸွမ်း ၶိုဝ်း ၵိူင် ၵိူင် ၼႃႇ။ ဢၼ်ၼႆႉၵေႃႈ ၵိုင် ၼႃႇ ၵိုင် ၵိုင် ဢၼ်ၼႆႉ ၵိုင် မႃးလၢႆး ၼႆႉ ၵိုင် ၼႃႇ ၵႅင် ၼႆၶႃႈ။ ဢေႃႈ သိုပ်ႇသေၼၼ်ႉ ႁဝ်းမႃးတူၺ်း လၢႆးၽႅတ်ႈမၼ်း ဢၼ်မၼ်းႁွင်ႉဝႃႈ วิธีสะกด ၵၼ်ၼႃႇ။ တီႈမၢၼ်ႈဝႃႈ သလူင်းပွင်းမၼ်းၶႃႈၼႃႇ။ လၢႆးပွင်းမၼ်းၼၼ်ႉၶႃႈ။ ၼႆႉၵေႃႈပဵၼ် เกรงใจ ၼႃႇ เกรงใจ တူဝ် ဢၼ်တူဝ်ရႃႉ တူဝ်ၵႃႉလႄႈ တူဝ်ရႃႉၼႆႉ ႁႂ်ႈဢၢၼ်ႇမိူဝ်ႈလဵဝ်ၵၼ်ၶႃႈၼႃႇ เกรงใจ။ ဢၼ်ၼႆႉၼႆႉ ၸဝ်ႈႁဵတ်းမႃးၸိူင်ႉၶႃႈၼေႃႈ ၵေႃလေႃ ဢေငေႃ เกรง ၼႆၶႃႈၼႃႇ เกรง เกรง เกรงใจ เกรงใจ ၼၼ်ႉၶႃႈၼႃႇ။ เชียงใหม่ เชียงใหม่ ชอเอียงอ เชียง เชียง ชะ တူဝ်ၶျေႃးၶျၢင်ႉၼႆႉ ပဵၼ်မိူၼ်ၸိူင်ႉဝႃႈ ပဵၼ်တူဝ်ၶျႃႉၶႃႈၼႃႇ တူဝ်ၶျႃႉ ชอเอียงอ เชียง เชียง လိၵ်ႈတႆးတႅမ်ႈၼႆ เชียง ပေႃးဝႃႈဢၢၼ်ႇ เชียง ၼႆ မေႃၵေႃႈ လူဝ်ႇမႃးပွင်းၵၼ်သွင်တူဝ်ၶႃႈၼႃႇ။ ပွင်းတူဝ် ၶျီး လႄႈၵေႃႈ တူဝ်ယိင်းၼႃႇ เชียง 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 ၼႃႇ เชียง เชียง ၵဵင်းမႂ်ႇၼၼ်ႉၶႃႈၼႃႇ။ เชียงใหม่ ၵဵင်းမႂ်ႇၼႆႉၼေႃႈ။ ဢဝ် เชียงใหม่ ၼႆႉၵေႃႈ ႁဝ်းဝႃႈ ဢၼ်ၼႆႉ ႁဝ်းဝႃႈၸွမ်းသဵင်လိၵ်ႈထႆးၵႃႈ ၵဵင်းမႂ်ႇၼႆႉၼႃႇ။ เชียง သဵင်ႈ သဵင်ႈၼႆႉ မၢႆထိုင်တူဝ်လိူင်လိူင်ၼႆႉၶႃႈၼႃႇ။ တီႈႁဝ်းၸဝ်ႈႁဵတ်းသဵင်မၼ်းၼႆႉ ပွင်ႇဝႃႈ တူဝ်လိူင်လိူင်ၼႆႉၶႃႈ။ သဵင်ႈ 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 တူဝ်ၼႆႉၵေႃႈလႆႈ ဢၢၼ်ႇၸိူင်ႉၼႆၵေႃႈလႆႈ။ ပေႃးဢၢၼ်ႇတူဝ်ၼႆႉလႆႈ ဢမ်ႇႁူႉၵေႃႈ ဢၢၼ်ႇတူဝ်ၼႆႉၼႃႇ။ ဢၼ်ၸိုဝ်ႈဝႃႈၼႆႉၵေႃႈ ၸၢႆးလူင်တိပ်ႉၼႃႇ ၸၢႆးလူင်တိပ်ႉ။ ၼႆႉ လူင်ၼႆႉပဵၼ်သရ ပဵၼ်မႆႉၵူင် တီႈမီးဝၸွမ်းၶႃႈၼေႃႈ။ ด ว ง ดวง ดวง ဢၼ်ၼႆႉ လိၵ်ႈတႆးတႅမ်ႈၼႆႉ ดวง ဢၼ်ၼႆႉၵေႃႈပဵၼ်တူဝ်တ လႄႈၵေႃႈမီးတူဝ်ဝႁွႆႈ လႄႈၵေႃႈတိုတ်ႉသွင် င ၽႅတ်ႈၼေႃႈ။ ดวง ดวง ၼႆႉ ပႄႇဝႃႈ ႁူၺ်ႇ။ ดวง တူဝ်ၼႆႉ မိူၼ်ၸိူင်ႉဝႃႈ ၾႆး မၢၵ်ႇၾႆး ၾႆးၼႆႉ ၾႆးၾႃႉ ပဵၼ်ၼႆႉ ႁဝ်းဝႃႈ ดวงไฟ ၼႆၶႃႈၼႃႇ။ ดวง ႁူၺ်ႇ တူဝ်ၼႆႉ ဢမ်ႇၸႂ်ႈႁူၺ်ႇ ဢၼ်ႁူၺ်ႇမႆႉႁႃႉ ႁူၺ်ႇဢၼ်လုၵ်ႈမႆႉၸိူဝ်းၼႆႉ ဢမ်ႇၸႂ်ႈၶႃႈၼႃႇ။ ၸႂ်ႉႁူၺ်ႇတႃႇတေ ဢၼ်ပဵၼ် ဢၼ်တီႈပဵၼ် တီႈဢမ်ႇၸႂ်ႈဢၼ်မၢၵ်ႇမႆႉၵေႃႈယဝ်ႉၼႃႇ။ မိူၼ်ၸိူင်ႉဝႃႈ ၶဝ်ၸႂ်ႉဝႃႈ ดวง ၼႃႇ ดวง ဢၼ်ၼႆႉတႄႉ ပဵၼ်သဵင်သႃမၼ်းၼႃႇၼေႃႈ တီႈဝႃႈ လိၵ်ႈတႆးလႄႈ ဢမ်ႇႁူႉလီတႅမ်ႈႁႂ်ႈ လူဝ်ႇလႆႈၸမ်ႈၼႃႈပၼ်ႁႂ်ႈလႆႈဝႃႈ ดวง ၼႆ ၸွမ်းထႆးၼႃႇ။ ပေႃးဢၢၼ်ႇသဵင်တႆးလႆႈၵေႃႈ ပဵၼ် ดวง ၼႆၼႃႇ။ တႄႉၼႆႉဝႃႈ ดวง ดวง ၼႆၶႃႈၼႃႇ။ ดวง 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 တူဝ် ด เด็ก ၵေႃႈ တႆးႁဝ်းၵေႃႈမီးၶႃႈၼေႃႈ။ ၵမ်းၼႆႉ မႃးႁဵတ်းမႃးၼေႃႈ တူဝ်သဵင်ၵႅမ်ၼႆႉၵေႃႈ လႆႈၽိုၵ်းဢွၵ်ႇၵၼ်ၶႃႈၼေႃႈ တူဝ်သဵင် ด ၼႆႉၶႃႈၼႃႇ။ မႃးတူၺ်းတူဝ်တေႃႇၵႂႃႇထႅင်ႈၼႃႇ ပဵၼ် เรื่อง เรื่อง ร เอือ งอ เรื่อง ဢေႃႈ ร เอือ งอ เรือง ไม้เอก เรื่อง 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 ၵေႃႈ เรื่อง တႃႇတေမီးသဵင် ဢ ၸွမ်း။ သင်ဝႃႈတူၺ်းတူဝ်ၼႆႉလႄႈ ဢမ်ႇပွင်ႇ ဢမ်ႇပေႃးမေႃဝႃႈၼႆၵေႃႈ လူဝႃႈၸိူင်ႉၼႆၶႃႈ။ ริ လႄႈၵေႃႈ เอื้อง ၼႃႇ เรี่ยง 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 ၼႃႇ ဢၢၼ်ႇဝႆးဝႆးၶႃႈ เรี่ยง เรื่อง ၼႃႇ เรื่อง ၼႃႇ လွင်ႈတၢင်း ဢၼ်ပဵၼ်လိူင်ႈၼႃႇ တၢင်းတႃႈၶီႈလဵၵ်းၵေႃႈဝႃႈလိူင်ႈယူႇၶႃႈၼႃႇ လွင်ႈတၢင်းလိူင်ႈၼႆၵေႃႈဝႃႈယူႇၶႃႈ။ กรุงเทพ ၼႃႇ กรุงเทพ กรุงเทพ ဢၼ်ၼႆႉၵေႃႈ ก ระ สระอุ ง งู กรุง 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 ၼႆၶႃႈၼႃႇ กรุง กรุงเทพ กรุงเทพ ၼႃႇ กรุงเทพ ၵႂၢမ်းတႆးၵေႃႈ กรุงเทพ ၵေႃႈၵႂၢမ်းထႆးၵေႃႈ กรุงเทพ ၼႃႇ กรุง กรุง ၼႃႇ กรุง ၵေႃႈပႄႇဝႃႈဝဵင်းၼႃႇ ပႄႇဝႃႈပဵၼ်ဝဵင်း กรุงเทพ ၼႃႇ ၼႆႉ ပေႃးဝႃႈႁဝ်းပႄႇၸွမ်းတူဝ်တႄႉတႄႉၵေႃႈ မိူင်းၽီၼႃႇ မိူင်းၽီ မိူင်းတေႇဝတႃႇ။ ဢဝ်ၶႃႈ မႃးတူၺ်း มาตราแม่กง တီႈတႄႉတႄႉ မၼ်းမီးၶำဝႃႈ มาตรา ၸွမ်းၼႃႇ ႁဝ်းၸဝ်ႈဢဝ်ဢွၵ်ႇၵႂႃႇလႄႈ ၵူဝ်တွင်းယၢပ်ႇၼႃႇ ၸႂ်ႉ แม่กง แม่กง ၼႆၼႃႇ။ ဢၼ်ၼႆႉ တူဝ် ง ၽႅတ်ႈ ၼႃႇၶႃႈ ဢမ်ႇမီးတူဝ်ၽႅတ်ႈတႅၼ်းၶႃႈၼႃႇ။ ง ၽႅတ်ႈ ၼႆႉ ဢမ်ႇမီးတူဝ်ၽႅတ်ႈတႅၼ်း မိူၼ်တင်းတူဝ် ง ၽႅတ်ႈ ၼႆႉ တေငၢႆႈဢိတ်းၼိုင်ႈၶႃႈ တူဝ်မၼ်းၵမ်းသိုဝ်ႈၼႃႇၼေႃႈ။ ႁဝ်းမႃးတူၺ်း သၢမ်သဵင်ၼႆႉၶႃႈၼေႃႈ သၢမ်သဵင်ဢၼ်မိူဝ်ႈၵႆႈၼၼ်ႉ ၵူင် လႄႈ ၵွင် လႄႈၵေႃႈ ၵူင်း ၼႆၶႃႈၼႃႇ။ မႃးတူၺ်းဝႃႈ မၼ်းႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉဝႃႈ ป่าดงดิบ ၼႃႇ ป่าดงดิบ ပေႃးဝႃႈ ၼႆႉဢၢၼ်ႇဝႃႈ ดง ดง လိူင်လိူင်မိူၼ်ၵၼ်ၼႆၶႃႈၼႃႇ။ ดง ดง ၼႆႉ မၼ်းမိူၼ်ဝႃႈ မၼ်းပဵၼ်ထိူၼ်ႇယႂ်ႇယႂ်ႇၼႃႇ။ ပေႃးထိူၼ်ႇလဵၵ်ႉလဵၵ်ႉၼႆႉ မၼ်းၸင်ႇဝႃႈ ดง ၼႆၶႃႈၼႃႇ။ ထိူၼ်ႇယႂ်ႇယႂ်ႇ ၼႃၼႃ ပႃႇမႆႉၼႅၼ်ႈၼႃၼၼ်ႉၶႃႈၼႃႇ။ ดง ၼႆႉ ป่าเถื่อนลึก ၼႃႇ ႁဝ်းၸဝ်ႈပႄႇႁဝ်းၵႂၢႆးၼႃႇ ป่าเถื่อนลึก မၢႆထိုင်ဝႃႈ ပႃႇထိူၼ်ႇၼမ်ၼမ် ယႂ်ႇယႂ်ႇလႄႈ ဢမ်ႇပေႃးမီးၵူၼ်းတတ်းမႆႉၼၼ်ႉၵႃႈ မၼ်းဝႃႈ ป่าดง မၼ်းယင်းၵႂၢမ်းထႆးဝႃႈ ป่าดงดิบ ป่าดงดิบ ၼႆႉ မၢႆထိုင်ဝႃႈ မၼ်းတေမီးၼမ်ႉတႃႇသေႇၼၼ်ႉၼႃႇ မၼ်းတေၸုမ်ႈတႃႇသေႇၼႃႇ ป่าดงดิบ မႃးတူၺ်းဢၼ်ၼႆႉ မိူဝ်ႈၵႆႈၼႆႉ ดง ၼႆၶႃႈၼႃႇ ดง ဢၼ်ၼႆႉ ลง ลง ขึ้นลง ขึ้นลง ขึ้น ၼႆႉ ลง ၼႃႇ ลง ၼႆႉ ดง ၼႆႉ ลง ၼႃႇ သဵင်မိူၼ်ၵၼ်ၶႃႈၼႃႇ။ တေႃႇၵႂႃႇထႅင်ႈပဵၼ် ၵွင် လႄႈၵေႃႈ ดวงดี ดวง ดวง ดวงดี ၼႆႉ ดวงดี ၼႆႉ ပႄႇဝႃႈ ၵၢမ်ႇလီ မၼ်းၵေႃႈ โชคชะตา လီ ดวงดี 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 ၸႂ်ႉမႆႉၵူင်တူဝ်ၼႆႉၶႃႈၼႃႇ ดวง ดวง ดวงดี ၵၢမ်ႇလီ ၸူဝ်ႈလီ။ မႃးထႅင်ႈဢၼ်ပဵၼ် ท้องร่วง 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 ၼႆႉၵေႃႈပဵၼ်တူဝ် ระ ၼေႃႈ ร่วง ระ ว ႁွႆႈ လႄႈၵေႃႈ တိုတ်ႉသွင် ง ၽႅတ်ႈ ร่วง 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 ဢွၵ်ႇသဵင် ว ၸွမ်းၼေႃႈ ร่วง တွင်ႉၵႂႃႇၼႃႇ တွင်ႉၵႂႃႇၼႃႇ ท้องร่วง ၼႃႇ တွင်ႉၵႂႃႇ။ ဢၼ်ၼႆႉသမ်ႉပဵၼ် ตวง ตวง ဢၼ်ၼႆႉပဵၼ်တူဝ်တႃႉၵမ်းၼႆႉ ဢၼ်ၼႆႉပဵၼ်တူဝ်တႃႉၵမ်းၼႆႉ ၼႆႉ ตวง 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 ၼႃႇ ၵႂၢမ်းထႆး ตง ၵႂၢမ်းတႆးသမ်ႉဝႃႈ ตง ตงၶဝ်ႈ ตง ၼၼ်ႉၼႃႇၶႃႈၼႃႇ။ ဢၼ်ၼႆႉ ตวง ตวง ထႆးဝႃႈ ตวง တႆးဝႃႈ ตง ตวง ตง ตวง ဢၼ်ၼႃႇၶႃႈ။ ဢၼ်မႃးတူၺ်းတူဝ်မႆႉၵူင် ဢၼ်တီႈမီးမႆႉၵူဝ်ၸွမ်းၶႃႈၼႃႇ သရႃႉဢူဝ်မႃးၸွမ်းၶႃႈၼႃႇ။ ဢၼ်ၼႆႉၵေႃႈပဵၼ် ၸဵမ်ဝႃႈ โรงแรม โรงแรม သဵင်ယၢဝ်းဢိတ်းၼိုင်ႈၶႃႈ โรงแรม โฮงแรม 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 ဢၼ်ၼႆႉၵေႃႈမႃးတူၺ်း โรงงาน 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 โฮงงาน โฮงงาน โฮงၵၢၼ်ၶႃႈၼႃႇ။ ႁဝ်းၸဝ်ႈလိုမ်းတႅမ်ႈမႃးပဵၼ် โฮงการ ၼႃႇ သႂ်ႇ โฮงงาน ၶႃႈယဝ်ႉၶႃႈ။ ၵေႃႈ ၵၢၼ်ငၢၼ်းၵေႃႈ ဢၼ်လဵဝ်ၵၼ်ၵူၺ်းၶႃႈ။ ဢဝ်ၶႃႈ မိူဝ်ႈၼႆႉၵေႃႈ မႄႈၵူင် ငႃႉၽႅတ်ႈၼႆႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးတူဝ်ၽႅတ်ႈတၢင် မၼ်းငၢႆႈၶႃႈၼေႃႈ။ တူဝ်ငႃႉၽႅတ်ႈၼႆႉၼႆလႄႈ ၵေႃႈပဵၼ်ဢၼ်သုတ်းၵႂႃႇယဝ်ႉၼႆတီႈၶႃႈၼေႃႈ။ ၶွပ်ႈၸႂ် ၽူႈပၼ်ႁႅင်း ၽူႈသူင်တူၺ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ၶႅၼ်းတေႃႈ တဵၵ်း သပ်ႉသၶရၢႆႉ သပ်ႉသၶရၢႆႉၼႆႉ ပဵၼ်ၽႃႇသႃႇဢင်းၵိတ်ႉၼႆႉၵေႃႈ ႁဝ်းၵေႃႈတႅမ်ႈလိၵ်ႈတႆးလႆႈယူႇၶႃႈ။ ယဝ်ႉၵေႃႈ ႁဝ်းလူဝ်ႇမႃးႁဵတ်းၼႂ်းဝူင်ႈလဵပ်ႈပၼ်ပိူၼ်ႈႁေ ၼႃႇၶႃႈၼႃႇ။ သပ်ႉသၶရၢႆႉ လႄႈ ၶႂ်ႈဝႃႈ ၵူတ်းတိတ်းတၢမ်း ဢၼ်ၼၼ်ႉ ႁွင်ႉဝႃႈ ၸွမ်းတူၺ်းၶႃႈၼႃႇ။ လႆႈတီႈၶွင်ႉယူႇထုပ်ႉၵေႃႈ ပၼ်ႁႅင်းၼႆတီႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။